ဢဝိၸ်ႉၸႃႇသုတ်ႈ လမ်ႇတၼ်။ ၵဝ်ၶႃႈလႆႈငိၼ်းမႃးၼင်ႇၼႆဢေႃႈ။ မိူဝ်ႈပွၵ်ႈၼိုင်ႈ ပုတ်ႉထၽြႃးပဵၼ်ၸဝ်ႈ ယူႇသဝ်းတီႈဝတ်ႉၸေႇတဝုၼ်ႇ ၼႂ်းသူၼ်သထေးဢၼႃႇထပိၼ်ႇ မိူင်းသႃႇဝတ်ႉထီႇယဝ်ႉ။ ၵမ်းၼၼ်ႉ ပုတ်ႉထၽြႃးပဵၼ်ၸဝ်ႈ ႁွင်ႉၸဝ်ႈရႁၢၼ်းၶဝ်ဝႃႈ ၸဝ်ႈရႁၢၼ်းၶဝ်ဢူၺ်းၼႆ။ ၸဝ်ႈရႁၢၼ်းၶဝ်ၵေႃႈၶၢၼ်ဝႃႈ ဢေႃႈ ပုတ်ႉထၽြႃးပဵၼ်ၸဝ်ႈ တီႈၶႃႈၼေႃႈၼႆ။ ပုတ်ႉထၽြႃးပဵၼ်ၸဝ်ႈ ၸင်ႇပူင်ဝႃႈ ၸဝ်ႈရႁၢၼ်းၶဝ်ဢူၺ်း ဢဝိၸ်ႉၸႃႇၼႆႉ ပဵၼ်ဢၼ်ဢွၼ်ႁူဝ်ၼမ်းၼႃႈပိူၼ်ႈ တႃႇတေပဵၼ်ထမ်းဢၵုသူဝ်ႇဢမ်ႇလီတင်းလူင်ယဝ်ႉ။ ဢၼ်ဢမ်ႇဢူၵ်းဢမ်ႇဢၢႆ ဢႁိရိၵ ဢၼ်ဢမ်ႇၵူဝ် ဢၼွတ်ႉတပၼႆႉ ၵူၺ်းပဵၼ်ဢၼ်ၸွမ်းလင်ၵူၺ်းယဝ်ႉ။ ၸဝ်ႈရႁၢၼ်းၶဝ်ဢူၺ်း ပုၼ်ႈတႃႇၵေႃႉမီးဢဝိၸ်ႉၸႃႇလမ်ႇတၼ်ၼႆႉ မီးမႃးလႆႈတၢင်းယုမ်ႇၽိတ်း မိတ်ႉသႃႇတိတ်ႉထိဢေႃႈ။ ပုၼ်ႈတႃႇၵေႃႉမီးတၢင်းယုမ်ႇၽိတ်းၼႆႉ မီးမႃးလႆႈတၢင်းဝူၼ်ႉသွၼ်ၽိတ်း။ ပုၼ်ႈတႃႇၵေႃႉမီးတၢင်းဝူၼ်ႉသွၼ်ၽိတ်းၼႆႉ မီးမႃးလႆႈတၢင်းလၢတ်ႈၽိတ်းၽူၼ်ဢေႃႈ။ ပုၼ်ႈတႃႇၵေႃႉမီးမႃးတၢင်းလၢတ်ႈၽိတ်းၽူၼ်ၼႆႉ မီးမႃးလႆႈတၢင်းႁဵတ်းၽိတ်းၽူၼ်ဢေႃႈ။ ပုၼ်ႈတႃႇၵေႃႉႁဵတ်းၽိတ်းၽူၼ်ၼႆႉ မီးမႃးလႆႈၵၢၼ်လဵင်ႉတွင်ႉၽိတ်းၽူၼ်ဢေႃႈ။ ပုၼ်ႈတႃႇၵေႃႉမီးၵၢၼ်လဵင်ႉတွင်ႉၽိတ်းၽူၼ်ၼႆႉ မီးမႃးလႆႈလွင်ႈၶတ်းၸႂ်ၽိတ်းၽူၼ်ဢေႃႈ။ ပုၼ်ႈတႃႇၵေႃႉမီးတၢင်းၶတ်းၸႂ်ၽိတ်းၽူၼ်ၼႆႉ မီးမႃးလႆႈတၢင်းၼိမ်ၸႂ်ၽိတ်းၽူၼ်ဢေႃႈ။ ၸဝ်ႈရႁၢၼ်းၶဝ်ဢူၺ်း ဢဝိၸ်ႉၸႃႇၼႆႉ ပဵၼ်ဢၼ်ဢွၼ်ႁူဝ်ၼမ်းၼႃႈပိူၼ်ႈ တႃႇတေပဵၼ်ထမ်းဢၵုသူဝ်ႇၵၢၼ်ဢမ်ႇလီတင်းလူင်ယဝ်ႉ။ ဢၼ်ဢမ်ႇဢူၵ်းဢမ်ႇဢၢႆ ဢႁိရိၵ ဢၼ်ဢမ်ႇၵူဝ် ဢၼွတ်ႉတပၼႆႉ ၵူၺ်းပဵၼ်ဢၼ်ၸွမ်းလင်ၵူၺ်းယဝ်ႉ။ ၸဝ်ႈရႁၢၼ်းၶဝ်ဢူၺ်း ပုၼ်ႈတႃႇၵေႃႉမီးဝိၸ်ႉၸႃႇပွင်ႇၸႅင်ႈလႅင်းၸႂ်ၼႆႉ မီးမႃးလႆႈတၢင်းယုမ်ႇမႅၼ်ႈ သမ်ႇမႃႇတိတ်ႉထိဢေႃႈ။ ပုၼ်ႈတႃႇၵေႃႉမီးတၢင်းယုမ်ႇမၢၼ်ႇမႅၼ်ႈၼႆႉ မီးမႃးလႆႈတၢင်းဝူၼ်ႉသွၼ်မႅၼ်ႈဢေႃႈ။ ပုၼ်ႈတႃႇၵေႃႉမီးတၢင်းဝူၼ်ႉသွၼ်မႅၼ်ႈၼႆႉ မီးမႃးလႆႈတၢင်းလၢတ်ႈမၢၼ်ႇမႅၼ်ႈဢေႃႈ။ ပုၼ်ႈတႃႇၵေႃႉမီးတၢင်းလၢတ်ႈမၢၼ်ႇမႅၼ်ႈၸိုဝ်ႈၸႂ်ႈၼႆႉ မီးမႃးလႆႈတၢင်းႁဵတ်းမၢၼ်ႇမႅၼ်ႈၸိုဝ်ႈၸႂ်ႈဢေႃႈ။ ပုၼ်ႈတႃႇၵေႃႉမီးတၢင်းႁဵတ်းမၢၼ်ႇမႅၼ်ႈၸိုဝ်ႈၸႂ်ႈၼႆႉ မီးမႃးလႆႈၵၢၼ်လဵင်ႉတွင်ႉၶႅမ်ႉလီဢေႃႈ။ ပုၼ်ႈတႃႇၵေႃႉမီးၵၢၼ်လဵင်ႉတွင်ႉၶႅမ်ႉလီၼႆႉ မီးမႃးလႆႈလွင်ႈၶတ်းၸႂ်ဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈဢေႃႈ။ ပုၼ်ႈတႃႇၵေႃႉမီးတၢင်းၶတ်းၸႂ်ၶႅမ်ႉလီမၢၼ်ႇမႅၼ်ႈၸိုဝ်ႈၸႂ်ႈၼႆႉ မီးမႃးလႆႈတၢင်းၼိမ်ၸႂ်မႅၼ်ႈဢၼ်ၶႅမ်ႉၸိုဝ်ႈၸႂ်ႈဢေႃႈ။ ပူင်ၶေႃႈဝႃႈၼင်ႇၼႆ။